မၼ်းတိုၵ်ႉမုင်ႈမွင်းဢႃႇၼႃႇၵဝ်ႇ ဢႃႇၼႃႇမႂ်ႇ ႁႂ်ႈတိုၵ်ႉတေႃႇသူႈၵၼ်ၼႃႇ။ ၵေႃႈၼႆ မိူၼ်ၸိူင်ႉၼင်ႇ NUG ၶဝ် PDF ၶဝ်ၸိူဝ်းၼႆႉၵေႃႈ ၶဝ်တိုၵ်ႉမုင်ႈမွင်းၸိူင်ႉႁိုဝ်ၼႆ ၶဝ်မုင်ႈမွင်းဝႃႈ ပေႃးၶဝ်ၵူၼ်ႇပင်းလႆႈသိုၵ်းမၢၼ်ႈ ၶဝ်ၵေႃႈတေၶိုၼ်းၶိုၼ်ႈမႃးပဵၼ်လူင်ပွင်ၸိုင်ႈ။ ပေႃးၶဝ်ၶိုၼ်းၶိုၼ်ႈမႃးပဵၼ်လူင်ပွင်ၸိုင်ႈ ၶဝ်ၵေႃႈပႆႇမီးၼႅဝ်းတၢင်းပၢႆးဝူၼ်ႉဝႃႈ တႃႇတေၵႅတ်ႇၶႄၵူၼ်းၵူႈၶိူဝ်းၶိူဝ်း ၵူၼ်းၵူႈၶိူဝ်းၶိူဝ်း တီႈၶဝ်မီးၽိင်ႈငႄႈၽိင်ႈထုင်းၼၼ်ႉ ထၢင်ႇႁၢင်ႈလႆႈႁဵတ်းလီလီ ဢၼ်ၶဝ်မီးလိၵ်ႈလၢႆးၵႂၢမ်းလၢတ်ႈၼၼ်ႉၵေႃႈ ထၢင်ႇႁၢင်ႈလႆႈၸႂ်ႉလီလီၼႆ ၼႂ်း NUG လႄႈ PDF ၶဝ်ၵေႃႈ ၶဝ်ပႆႇမီးၼႅဝ်းတၢင်းပၢႆးဝူၼ်ႉၼၼ်ႉၼႃႇ။ ၵမ်းၼႆႉ ၶဝ်သမ်ႉၵႂႃႇတႅၵ်ႈမိူင်းလႆႈလႃႇၼႆ တႅၵ်ႈမိူင်းဢၼ်ပိူၼ်ႈမီးဢႃႇၼႃႇႁူမ်ႇငမ်းဝၢၼ်ႈမိူင်းလႆႈလီလႄႈ ပိူၼ်ႈတိုၵ်ႉယိုဝ်းၵၼ်ၼႃႇ ၶဝ်ၵႂႃႇတႅၵ်ႈၼိူင်းဢၼ်ၼၼ်ႉ။ ၵူၺ်းၵႃႈ ၶဝ်ဢမ်ႇလႆႈၵႂႃႇတႅၵ်ႈၼိူင်းဝႃႈ ဢၼ်ပိူၼ်ႈဢမ်ႇတိုၵ်းဢမ်ႇယိုဝ်းၵၼ်ၼၼ်ႉ ယွၼ်ႉပိူဝ်ႈပိူၼ်ႈမီးၶုၼ်တီႈလီ ပူၵ်းပွင်ပၼ်ၵူၼ်းၵူႈၶိူဝ်းလႄႈ ပူၵ်းပွင်ပၼ်ၵူၼ်းၵူႈၵေႃႉၼႃႇ။ ၽႂ်ႁဵတ်းၽိတ်းပၵ်းပိူင်ၵေႃႈ တူၵ်းၶွၵ်ႈၼႃႇ ဢမ်ႇဝႃႈမၢၼ်ႈဝႃႈတႆးဝႃႈၶႄႇဝႃႈၶၢင်ၵလႃး ယူႇၽၢႆႇတႂ်ႈပၵ်းပိူင်လၵ်းမိူင်းဢၼ်လဵဝ်ၵၼ်ၼႆ ပိူၼ်ႈၼႆႉ ပိူၼ်ႈႁဵတ်းၸိူင်ႉၼၼ်။ မိူၼ်ၸိူင်ႉၼင်ႇမိူင်းၶႄႇၶဝ်ဢႃႈ ၸၢဝ်းၶိူဝ်းၶႄႇႁဵတ်းၽိတ်းဢိူဝ်ႈ ၸၢဝ်းၶိူဝ်းၶႄႇတူၵ်းၶွၵ်ႈဢႃႈ၊ ၸၢဝ်းၶိူဝ်းတႆးႁဵတ်းၽိတ်းဢိူဝ်ႈ ၸၢဝ်းၶိူဝ်းတႆးဢဝ်တူၵ်းၶွၵ်ႈဢႃႈၼႃႇ။ ၸင်ႇဝႃႈ ၸၢဝ်းၶိူဝ်းၶႄႇၵေႃႈ ဢမ်ႇၸၢင်ႈမႃးပေႉၵိၼ်ၸၢဝ်းၶိူဝ်းတႆး ဢၼ်ယူႇၼႂ်းမိူင်းၶႄႇၼၼ်ႉ။ ၸၢဝ်းၶိူဝ်းတႆးပဵၼ်ၸၢဝ်းၶိူဝ်းဢွၼ်ႇ ၸၢဝ်းၶိူဝ်းလဵၵ်ႉၼႆသေတႃႉၵေႃႈ ၸၢဝ်းၶိူဝ်းတႆးၼၼ်ႉၵေႃႈ ဢမ်ႇဝူၼ်ႉဝႃႈ တႃႇတေယိပ်းၵွင်ႈၵၢင်ႇသေ လုၵ်ႉၶိုၼ်ႈတေႃႇသူႈ လူင်ပွင်ၸိုင်ႈၶႄႇ ယွၼ်ႉပိူဝ်ႈလူင်ပွင်ၸိုင်ႈၶႄႇၼၼ်ႉ ပၼ်ထၢင်ႇႁၢင်ႈၵူႈၸၢဝ်းၶိူဝ်းၶႃႈၼႃႇ။ ၵူၺ်းၵႃႈ ယႃႇပေဝူၼ်ႉၵၢၼ်မိူင်းၵူၺ်းၼႃႇ ယွၼ်ႉပိူဝ်ႈၵၢၼ်မိူင်းၼၼ်ႉ မၼ်းၵိုမ်းယူႇ ၵၢၼ်သိုၵ်းမၼ်းၵိုမ်းယူႇယဝ်ႉ။ ဢၼ်ၵူၼ်းမိူင်းလူဝ်ႇဝူၼ်ႉၼၼ်ႉ တႃႇတေႁဵတ်းႁိုဝ်လႄႈ ပူၵ်းပွင်ဝၢၼ်ႈမိူင်းၶိုၼ်ႈယႂ်ႇ၊ တႃႇတေႁဵတ်းႁိုဝ်လႄႈ ႁဵတ်းႁႂ်ႈၽဝၵူၼ်းမိူင်းႁဝ်း မီးၽဝၸၢတ်ႈပၢၼ်လီလီၶိုၼ်ႈ။ သင်ဝႃႈမီးလုၵ်ႈမီးလၢၼ် ၼင်ႇႁိုဝ်လုၵ်ႈလၢၼ်ႁဝ်းၼၼ်ႉ တေမီးပိင်ႇၺႃႇ ပၢႆးႁူႉတၢင်းမေႃ မိူၼ်ၵူၼ်းတၢင်ႇၶိူဝ်းတၢင်ႇမိူင်းၶဝ်ၼႆႉ ပိူၼ်ႈလႆႈၶတ်းၸႂ်ပၼ်ၽၢႆႇပၢႆးပိင်ႇၺႃႇတႄႉတႄႉၼႃႇ။ ပိူၼ်ႈပၼ်ႁႅင်းၽၢႆႇၵၢၼ်မိူင်း မိူၼ်ၸိူင်ႉၼင်ႇၶႄႇၶဝ်တႄႉ ယွၼ်ႉပိူဝ်ႈၶဝ်ၵူဝ်မိူင်းသုၵ်ႉသၵ်ႉ။ ပေႃးမၼ်းမီးလၢႆၵုမ်ႇလၢႆၵွၼ်ႈၼႃႇ မီးၸုမ်းယိပ်းၵွင်ႈၵၢင်ႇ လၢႆမူႇလၢႆၸုမ်းၼႆ မၼ်းတေသုၵ်ႉသၵ်ႉဢႃႈ ဝၢၼ်ႈမိူင်းၼၼ်ႉၼႃႇ။ ပိူၼ်ႈလႆႈပိူၼ်ႈပၼ်ႁႂ်ႈမၼ်းၵိူတ်ႇၶိုၼ်ႈ။ ပေႃးၵိူတ်ႇၶိုၼ်ႈဢႃႈ ပိူၼ်ႈၽဵဝ်ႈဝႆႉႁႂ်ႈဝႆးဝႆး ပိူၼ်ႈႁဵတ်းၸိူင်ႉၼင်ႇသိုၵ်းမၢၼ်ႈၼႃႇ။ သိုၵ်းမၢၼ်ႈၼႆႉ ႁိုဝ်လႃႇၼႆ ၸုမ်းၼႆႉမၼ်းယႂ်ႇၼႃႇ တႃႇတေၵႂႃႇတိုၵ်းမၼ်းၼႆႉ ဢမ်ႇပေႉမၼ်း ဢမ်ႇဢဝ်မၼ်းလူင်းလႆႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ လူဝ်ႇပွႆႇႁႂ်ႈမၼ်းမီးၸုမ်းယိပ်းၵွင်ႈၵၢင်ႇ ဢၼ်လဵၵ်ႉလဵၵ်ႉၼႆႉ ၶိုၼ်ႈမႃးမၢင်ႇ ႁႂ်ႈပေႃးၸုမ်းလဵၵ်ႉမၢင်ႇပေႉၼႆႉ ၸင်ႇဢဝ်မၢၼ်ႈယူႇတၢင်းလင် ႁႂ်ႈၸွႆႈထႅင်ႈ ႁႂ်ႈၸုမ်းယႂ်ႇၼၼ်ႉႁႅင်းဢူၼ်ႈ။ ၵမ်းလိုၼ်းမႃး ၸုမ်းႁႅင်းလဵၵ်ႉၼၼ်ႉၵေႃႈ သိုၵ်းမၢၼ်ႈၵမ်လႆႈ။ မၢၼ်ႈၼႆႉ လဵၼ်ႈၵၢၼ်မိူင်းၸိူင်ႉၼႆၶႃႈၼႃႇ။ တႄႇဝႃႈ မၼ်းလဵၼ်ႈႁႂ်ႈမၼ်းဢႃႇၼႃႇမၼ်းၵႅၼ်ႇၶႅင်သေလႄႈ တေႃႇလွင်းၵၢၼ်မိူင်းၼွၵ်ႈမိူင်းလႆႈ ဢၼ်မၢၼ်ႈႁဵတ်းယူႇၼၼ်ႉ မၼ်းတေႃႇလွင်းၵၢၼ်မိူင်းၼႂ်းမိူင်းလႄႈ ၸၢဝ်းၶိူဝ်းၼႂ်းမိူင်းလဵဝ်ၵၼ်ၶိုၼ်းၵူၺ်း ဢၼ်မၢၼ်ႈႁဵတ်းၵၢၼ်မိူင်းမႃးၼႃႇ။ မိူၼ်ၸိူင်ႉၶႃႈဝႃႈ ဢမေႇရိၵႃႇၼႆႉ ပေႃးဝႃႈမၼ်းတေၵႂႃႇမၢင်ႇၶိူဝ်းၼၼ်ႉဝႃႈ တူဝ်မၼ်းၼင်ႇႁိုဝ်တေဢမ်ႇလႆႈၵႂႃႇပၼ်ႁႅင်းထႅင်ႈတၢင်ႇမိူင်း ႁႂ်ႈတၢင်ႇမိူင်းၼၼ်ႉၵေႃႈ မၢင်ႇတႅၼ်းမၼ်းႁႂ်ႈၼႆ။ ၵမ်းၼႆႉ မၢၼ်ႈၼႆႉ ႁႂ်ႈပေႃးဝႃႈ တၢင်ႇမိူင်းတိုၵ်းၵၼ် ယွၼ်ႉပိူဝ်ႈမိူင်းႁဝ်းဢၼ်ၼၼ်ႉၼႆႉ ဢမ်ႇၸၢင်ႈၵႂႃႇပၼ်ႁႅင်းမိူင်းလႂ် ႁႂ်ႈၵႂႃႇတိုၵ်းၽူႈၶဵၼ်ႁဝ်းထႅင်ႈတၢင်ႇမိူင်းၼႃႇ။ ယွၼ်ႉပိူဝ်ႈသင် ၺၢၼ်ႇပိင်ႇၺႃႇဢၼ်လႆႈႁဵၼ်းမႃးၼၼ်ႉ မၼ်းႁဵၼ်းမႃးတႃႇၶိုၼ်းယိပ်းၵုမ်းၵမ်ၵူၼ်းၼႂ်းမိူင်းၸဝ်ႈၵဝ်ႇၵူၺ်းၼႃႇ။ ဢမ်ႇၸႂ်ႈမီးဢႃႇၼႃႇ မီးပိင်ႇၺႃႇ မီးၼမ်ႉၵတ်ႉတၢင်းၶႅၼ်ႇ ၼႂ်းတႃႇတေတေႃႇလွင်းၵၢၼ်မိူင်းၼွၵ်ႈမိူင်းၼၼ်ႉ မၢၼ်ႈၼႆႉ ဢမ်ႇႁၢင်ႈႁႅၼ်းဢၼ်ၼၼ်ႉၶႃႈၼႃႇ၊ ဢမ်ႇႁၢင်ႈႁႅၼ်းလွင်ႈၸိူဝ်းၼၼ်ႉ။ မိူင်းလႂ်ၵေႃႈယဝ်ႉ ပေႃးဢမ်ႇပၼ်ႁႅင်းၸုမ်းယိပ်းၵွင်ႈၵၢင်ႇလုၵ်ႉၽိုၼ်ႉၵေႃႈ မၢၼ်ႈၼႆႉ ၽွမ်ႉတႃႇႁဵတ်းၵေႃႉၼႃႇ။ ယွၼ်ႉပိူဝ်ႈၸိူင်ႉၼႆ လွင်ႈဝႃႈ ႁဝ်းၶႃႈမႃးတူၺ်းငဝ်းလၢႆး ဢၼ်ၵူၼ်းမိူင်းႁူမ်ႈတုမ်တူဝ်ႁဝ်းၶႃႈ လဵၼ်ႈၵၢၼ်မိူင်းယူႇၼၼ်ႉၼႆႉ မၼ်းပဵၼ်ၵၢၼ်မိူင်းလူၺ်ႈတူဝ်ယိူဝ်ႇၼႃႇ။ တူဝ်ယိူဝ်ႇမၼ်းပဵၼ်ၽႂ်လႃႇၼႆ ပဵၼ်ၵူၼ်းမိူင်းႁဝ်းၶႃႈၼႃႇ။ မိူၼ်ၸိူင်ႉမိူဝ်ႈလဵဝ်ၼႆႉ သိုၵ်းၸုမ်းလႂ် ၶဝ်ႈမႃးယိုတ်းၼႂ်းပိုၼ်ႉတီႈဝႃႈၼႆၼႆႉ ယႃႇပေမုင်ႈမွင်းဝႃႈ မၼ်းတေလႆႈၶိုၼ်ႈယႂ်ႇၵတ်းယဵၼ်တႄႉတႄႉၼႃႇ။ ပေႃးမၼ်းမႃးယိုတ်းလႆႈပုပ်ႉၼႆၵေႃႈ ပွင်ႇဝႃႈ ၶႃႈဝၢၼ်ႈၵူၼ်းမိူင်းၼႆႉၼႃႇ ၵႂၢမ်းတႆးႁဝ်းၵေႃႈ လႆႈႁွင်ႉၵၼ်ၶႃႈၼေႃႈ။ မၼ်းပဵၼ်ၶႃႈဝၢၼ်ႈၵူၼ်းမိူင်းၼႆႉ ပေႃးႁဝ်းလူဝ်ႇလုၵ်ႈသူၼႆၵေႃႈ တေလႆႈမႃးသူင်ႇဢႃႈၼႃႇ။ ပေႃးဝႃႈယွၼ်းလုၵ်ႈသူဢမ်ႇပၼ်ၵေႃႈ ႁဝ်းမိူဝ်းပေႃႈမႄႈသူမႃးပႂ်ႉထႃႈ ႁႂ်ႈလုၵ်ႈသူမႃးတႅၼ်းဢႃႈ။ ၵူႈၸုမ်းၸုမ်းမႃးႁဵတ်းၸိူင်ႉၼႆဝႆႉၶႃႈၼႃႇ။ ဢၼ်ၼႆႉ လွၵ်းလၢႆးဢုပ်ႉပိူင်ႇၵူၼ်းမိူင်း ၶွင်ၸၢဝ်းၶိူဝ်းၼႂ်းမိူင်းႁဝ်းၶႃႈ။ ၵမ်းၼႆႉ ၵဝ်မီးဢႃႇၼႃႇၼႆႉ ၵဝ်မီးသိုၵ်းတီႈၼႆႈၼႆႉ ၵဝ်ၶႂ်ႈယွၼ်းငိုၼ်းတီႈလႂ်ၵေႃႈလႆႈ ဝၢၼ်ႈလႂ်ၵေႃႈလႆႈ ဢိူင်ႇလႂ်ၵေႃႈလႆႈ သဵၼ်ႈတႃႈသၢႆတၢင်း ၵဝ်ၶႂ်ႈတင်ႈ တမ်းဝၢင်းတပ်ႉၵေႃႈ တီႈလႂ်ပႂ်ႉယွၼ်းၵေႃႈလႆႈဢႃႈ။ ဢမ်ႇလႆႈဝူၼ်ႉဝႃႈ ၵဝ်မႃးယူႇပုပ်ႉဝႃႈၼႆ ၾႆးၾႃႉတေလႆႈႁဵတ်းလႅင်းပၼ်ၵူႈႁိူၼ်းဢႃႈ။ ၵဝ်တပ်ႉသိုၵ်းၶဝ်ႈမႃးယူႇဝႆႉတီႈၼႆႈပုပ်ႉဝႃႈၼႆ သဵၼ်ႈတၢင်းတေလႆႈၶႅမ်ႉၵူႈသဵၼ်ႈဢႃႈ။ ဢမ်ႇမီးၼႅဝ်းတၢင်းပၢႆးဝူၼ်ႉဢၼ်ၼၼ်ႉၼႃႇ။ ၵမ်းၼႆႉ လႆႈငိုၼ်းမႃးပုပ်ႉ ၵႂႃႇႁဵတ်းသင်၊ လႆႈငိုၼ်းမႃးယဝ်ႉ ထၢပ်ႈထႅမ်တႃႇၼပႃႇရမီႇၸဝ်ႈၵဝ်ႇဢွၼ်တၢင်းၵွၼ်ႇ။ မေးၵဝ်မီးလူတ်ႉၵၢၼ်းပႆႇပေႃးလူဝ်ႇမီးသွင်ၵၢၼ်းသွင်လမ်းဢၼ်ၼၼ်ႉ၊ မီးႁိူၼ်းလင်ပႆႇပေႃးလူဝ်ႇလႆႈမီးလၢႆလၢႆလင်ဢၼ်ၼၼ်ႉ၊ မီးၸႄႈဝဵင်းၼႆႉပႆႇပေႃး ႁႂ်ႈပေႃးမီးထႅင်ႈတၢင်ႇၸႄႈဝဵင်းဢၼ်ၼၼ်ႉ၊ ၵမ်းၼႆႉမီးတီႈထႅင်ႈတၢင်ႇၸႄႈဝဵင်းပႆႇပေႃး ႁႂ်ႈပေႃးမီးတၢင်ႇမိူင်းထႅင်ႈဢၼ်ၼၼ်ႉ။ ဢၼ်ၼႆႉ လၢႆးၵွပ်ႇၵူႈၵွပ်ႇၵူၺ်း ဢဝ်ၽႅၼ်ႇၼႂ်းၶူဝ်းၶွင်ၼမ်ႉလိၼ်ႁိၼ်ၽႃမိူင်းႁဝ်းလႄႈ ဢဵၼ်ႁႅင်းၶွင်သိုၵ်းႁဝ်းၼၼ်ႉ ယိုတ်းဢႃႇၼႃႇဝႆႉ ဢဝ်ယိုတ်းဢႃႇၼႃႇဝႆႉ ဢဝ်ႁႅင်းသိုၵ်းႁဝ်းၼၼ်ႉ တမ်းဝၢင်းဝႆႉ ၵူတ်ႇထပ်းတဵၵ်းတဵင်ၵူၼ်းမိူင်းဝႆႉ ႁႂ်ႈၵူၼ်းမိူင်းယွမ်းႁဵတ်းၸွမ်းၵူႈမဵဝ်း ဢၼ်သိုၵ်းႁဝ်းၶႂ်ႈလႆႈ။ သိုၵ်းႁဝ်းသမ်ႉ ဢၼ်ယူႇတၢင်းတႂ်ႈၵေႃႈ ယွၼ်းမႃး ဢဝ်ၶိုၼ်းမႃးတၢင်ႇမႃးတၢင်းၼိူဝ် တၢင်းၼိူဝ်ဢဝ်ၵႂႃႇၸၢမ်ႇၸီးၸိမ်ႇ။ ဢၼ်ၼႆႉ မိူၼ်ၸိူင်ႉၼင်ႇႁဝ်းၶႃႈမႃးတူၺ်း မၢၼ်ႈၵေႃႈမိူၼ်ၼၼ် ၸၢဝ်းၶိူဝ်းၵေႃႈမိူၼ်ၼၼ်ၵူၺ်း။ ၵႂႃႇတူၺ်းၶႃႈ ဢၼ်ပဵၼ်ၽူႈၼမ်းၸၢဝ်းၶိူဝ်းၼႆႉ ႁိူၼ်းၶဝ်ၼႆႉ ပေႃးတၼ်းဝၢင်းႁေႃၶမ်းၵူႈၵေႃႉ ၽူႈၼမ်းၸၢဝ်းၶိူဝ်း တေႃႇထိုင်သိုၵ်းမၢၼ်ႈၶႃႈၼႃႇ။ ၵႂႃႇတူၺ်းၶႃႈ ၽူႈၼမ်းယၢင်း DKBA ၵႂႃႇတူၺ်းၶႃႈ ၽူႈၼမ်းယၢင်း KNDO KNDO ဢမ်ႇၸႂ်ႈ တိုၵ်ႉတေၸႃႉၵေႃႇတင်ႈၼႆႉ ပႆႇၵႃႈႁိုဝ် ၽူႈၼမ်းယၢင်း BGF ၼေႃႈ ၸဝ်ႈၶီႈတူႇၼၼ်ႉ ၵႂႃႇတူၺ်းၼႂ်းဝၢင်းႁိူၼ်းၶွင်မၼ်း ယႂ်ႇဝႃႈယႂ်ႇ လူတ်ႉၵႃးၼႆႉ မီးပဵၼ်ႁူဝ်ပၢၵ်ႇလမ်းမၼ်းၼႃႇ ၸႅၼ်ႇထႅဝ်ၵၼ် မူတ်းတဵမ်မူတ်းၶႃႈၼႃႇ။ ယွၼ်ႉဝႃႈ ဢဝ်ပေႃႉၸဝ်ႈၵဝ်ႇၼႆႉ မၢၵ်ႈမီးယဝ်ႉၼႆ ၵူၼ်းမိူင်းၼႆႉ ၵွတ်ႇၽၢၼ်ဢဝ်ၼႃႇ။ ပေႃးၵူၼ်းမိူင်းၵွတ်ႇၽၢၼ်ဢဝ် ၵဝ်ၵႂႃႇၸွႆႈဝၢၼ်ႈၼႆႉ ၵဝ်ၵႂႃႇၸွႆႈႁိူၼ်းၼႆႉ ၵဝ်ၵႂႃႇၸွႆႈၼႆႉ ဢဝ်ၼႃႈဢဝ်တႃၵေႃႈ ၵေႃႉၼႆႉပဵၼ်ၽူႈၼမ်းႁဝ်းတီႈလီ မႃးၸွႆႈႁဝ်းထႅမ်ႁဝ်း။ ယွၼ်ႉပိူဝ်ႈပူၵ်းပွင်ၵူၼ်းမိူင်းလႄႈ ထိုင်တီႈၵူၼ်းမိူင်းၼႆႉ ၵွတ်ႇၽၢၼ်သေလႄႈ ၸင်ႇလႆႈဢဝ်ငိုၼ်းမုင်း ၸင်ႇလႆႈဢဝ်ငိုၼ်းမိုၼ်ႇငိုၼ်းသႅၼ်ၵႂႃႇၸွႆႈၼႃႇ။ ယွၼ်ႉပိူဝ်ႈၵူၼ်းမိူင်းမီးလၢႆးလႆႈ ဢမ်ႇသၢင်ႈလၢႆးလႆႈလႄႈတီႈၼၼ်ႈ။ ၵမ်းၼႆႉ ပေႃးၵူၼ်းမိူင်းၼႆႉ ပေႃးလႆႈတၢင်းၸွႆႈထႅမ်ၼႆၵေႃႈ ၸူမ်းၼႃႇၼႃႇ ဢဝ်ပဵၼ်ၸဝ်ႈႁဝ်း ၶုၼ်ႁဝ်း ပေႃႈထဝ်ႈႁဝ်း မၵ်းမၼ်ႈၸိူင်ႉၼႆၶႃႈ။ ၵမ်းၼႆႉ ယွၼ်ႉပိူဝ်ႈ ၶဝ်မိပ်ႇႁႂ်ႈႁဝ်းၵွတ်ႇ ယႃႇပေမီးတၢင်းလိူၵ်ႈဢႃႉၼႃႇ ပၢႆႈၵေႃႈ ယႃႇပေႁႂ်ႈမၼ်းၸၢင်ႈပၢႆႈ ႁႂ်ႈယူႇဝႆႉၼႂ်းၶဝ်ၵူၺ်းၼႃႇ။ ၵမ်းၼႆႉ ပိင်ႇၺႃႇတၢင်းႁူႉတၢင်းမေႃၵေႃႈ ၶဝ်ပွႆႇၵူၼ်းႁဝ်းၶိုၼ်းသွၼ်မၼ်းၼႃႇ တေလႆႈႁဵတ်းၸွမ်းၶဝ်ၵူၺ်း။ ယွၼ်ႉပိူဝ်ႈၸိူင်ႉၼၼ်လႄႈ ၸုမ်းယိပ်းၵွင်ႈၵၢင်ႇ ၼႂ်းမိူင်းႁူမ်ႈတုမ်တူႉၼၼ်ႉၼႆႉ ဢမ်ႇမီးၸုမ်းဢၼ်တႃႇတေဝူၼ်ႉပူၵ်းပွင်ဝၢၼ်ႈမိူင်းၶိုၼ်ႈယႂ်ႇတႄႉတႄႉ။ ႁဝ်းမႃးတူၺ်းၶႃႈလႄႈ ၵူဝ်းၵၢင်ႉ မႃးလႆႈဝဵင်းလႃႈသဵဝ်ႈ ၸွင်ႇမၼ်းတၼ်းပူၵ်းပွင်သင်သေမဵဝ်းၶႃႈ။ ဢမ်ႇပူၵ်းပွင်သင်သေမဵဝ်း သမ်ႉၵႃႈၵဵပ်းၶွၼ်ႇထူဝ်ႇ ၶွၼ်ႇၵႃး ၶွၼ်ႇႁႆႈ ၶွၼ်ႇၼႃး ၵဵပ်းၼႃႇ။ ဢမ်ႇၸႂ်ႈသိုၵ်းၵူဝ်းၵၢင်ႉၵေႃႈ ၵူႈၶိုၵ်ႉၶိုၵ်ႉပဵၼ်ၸိူင်ႉၼၼ်ၼႃႇ။ ပေႃးၶဝ်ၶဝ်ႈမႃးပုပ်ႉၼႆၵေႃႈ ၶဝ်ဝူၼ်ႉဝႃႈ တီႈၼၼ်ႈၼႆႉ ပဵၼ်မွင်ႇငိုၼ်းမွင်ႇၶမ်းတွၼ်ႈၼႃႇႁဝ်း။ ၼိုင်ႈ ႁဝ်းမီးငိုၼ်းဢဝ် ၵႂႃႇသိုဝ်ႉၶိူင်ႈၸၢၵ်ႈမႃး တႃႇတေၶုတ်း ဢဝ်ႁႅင်းသိုၵ်းပႂ်ႉႁူမ်ႇလူမ်ႈ ဢဝ်လုၵ်ႈပေႃႈမႄႈပီႈၼွင်ႉၵူၼ်းမိူင်းမႃးပႂ်ႉယၢမ်းၼႃႇ ဢဝ်မႃးႁဵတ်းသိုၵ်းပႂ်ႉယၢမ်း။ ၵမ်းၼႆႉ ပေႃးမၢၵ်ႈပေႃးမီးမႃးၼႃႇ ႁဵတ်းတႃႇသုၼ်ႇတူဝ်ၸဝ်ႈၵဝ်ႇၼႃႇ။ ဢၼ်ၼႆႉ ႁဵတ်းၸိူင်ႉၼႆၵေႃႈ ၼမ်လႆႈတွင်းဝႃႈ မိူင်းႁဝ်းၶႃႈၼႃႇၼႆႉ ၵိုတ်းၵႆတႄႉတႄႉ တႃႇတေၶိုၼ်ႈယႂ်ႇၼႃႇ မၼ်းၵိုတ်းၵႆတႄႉတႄႉ တႃႇတေၶိုၼ်ႈယႂ်ႇ။ လိူဝ်သေဝႃႈ ၺႃးလူင်ပွင်ၸိုင်ႈၵေႃႉၼႆႉ လူင်ပွင်ၸိုင်ႈၵေႃႉၼႆႉ ပဵၼ်ၵူၼ်းလီ မီးပိင်ႇၺႃႇ မီးၺၢၼ်ႇၼႃႇ မေႃၵပ်းသိုပ်ႇၵၢၼ်ၵႃႉၶၢႆ တေႃႇၼွၵ်ႈမိူင်းၼႂ်းမိူင်း။ ပေႃးႁဵတ်းၸိူင်ႉၼၼ်လႆႈ လူင်ပွင်ၸိုင်ႈၵေႃႉၼၼ်ႉလႆႈ ဢမ်ႇၸႅၵ်ႇၽႄၼိူဝ်ႉလိူတ်ႈၸၢဝ်းၶိူဝ်း ဢမ်ႇၸႅၵ်ႇၽႄဝႃႈ ၸုမ်းၵဝ်ၸုမ်းမႂ်း ၵႂႃႇပူၵ်းပွင်ၼႂ်းပိုၼ်ႉတီႈ ၶိုၼ်ႈယႂ်ႇတႄႉတႄႉၼႆ ၵမ်းလိုၼ်းမႃး ၵူၼ်းမိူင်းၵေႃႈ တေႁၵ်ႉမၼ်းၶိုၼ်းၼႆၼႃႇ။ ဝၼ်းမိူဝ်ႈၼႆႉ ၵူၼ်းမိူင်းႁဝ်းၶႃႈၼႆႉ ဢၼ်ဝႃႈ တေႁဵတ်းႁႂ်ႈဝၢၼ်ႈမိူင်းၶိုၼ်ႈယႂ်ႇၼႆ ၵမ်ႈၼမ်ၼႆႉ မၼ်းဢဝ်ၵူၼ်းမိူင်းၼႆႉ ႁဵတ်းပၼ်မၼ်းတဵမ်ထူၼ်ႈၵွၼ်ႇ မၼ်းပေႃးၵိၼ် ပေႃးလူၼ်ႉ ပေႃးလိူဝ်ၵွၼ်ႇ ၸင်ႇတေၸၢင်ႈၵႂႃႇၸွႆႈၵူၼ်းမိူင်း ဢီးတီးလွတ်ႈလွတ်ႈၼႃႇ။ ဢဝ်ၵူၼ်းမိူင်းၵွတ်ႇၽၢၼ်မႃးၼႆ ၵႂႃႇၸွႆႈ ၵူၼ်းမိူင်းၼႃႇ မီးႁူင်းယႃ မီးယႃႈယႃ မီးၶူးမေႃယႃ ပွႆႇတူဝ်တႅၼ်းႁဝ်းၵႂႃႇၸွႆႈ ဢဝ်ၵုင်ႇဢဝ်မုၼ်မၼ်းၼႃႇ ႁႂ်ႈၵူၼ်းမိူင်းၼႆႉ ဢဝ်ၵုင်ႇဢဝ်မုၼ်ဝႃႈ တပ်ႉသိုၵ်းၶဝ်မႃးၸွႆႈႁဝ်းယဝ်ႉ။ ပေႃးထိုင်ၶိင်ႇၽုင်ၶိင်ႇသွမ်ႈမႃး ၵူၼ်းမိူင်းဝၢၼ်ႈ ၵူၼ်းဝၢၼ်ႈလႂ်ၵွတ်ႇၽၢၼ် မီးၸိူဝ်ႉၶဝ်ၶႄႇထူဝ်ႇၼဝ်ႈ ဢဝ်ၵႂႃႇမႅင်ႇႁႄ တၢင်ႇသၢမ်ၶၢႆး။ ဢၼ်ၼၼ်ႉၵေႃႈ ပဵၼ်ၵုင်ႇပဵၼ်မုၼ်ၶွင်တႄႉတႄႉဝႃႈ မၼ်းတေႃႇတေလဵင်ႉႁဝ်း ႁႂ်ႈႁဝ်းမီးလူမ်းထူၺ်ႈၸႂ်ႁႄၼႃႇ။ ဢၼ်တေႃႇတေၸွႆႈႁဝ်း ႁႂ်ႈမီးလူမ်းထူၺ်ႈၸႂ်ၵေႃႈ ၵိူတ်ႇလုၵ်ႈပၼ်ၶဝ်ဝႆႉၼႃႇ။ ၵိူတ်ႇလုၵ်ႈဢဝ်မႃးႁၢပ်ႇၵၢၼ်ဝႃႈ ဢတ်ႉတႃႇၸိူဝ်ႉၶိူဝ်း တႃႇဝၢၼ်ႈမိူင်း တႃႇၽႅၼ်ႇလိၼ် ဢဝ်ၼႆႉမႃးသႂ်ႇပၼ် ဢွၵ်းဢေႃမၼ်းၼႃႇ။ ႁေႃးပၼ်ၶမ်ႈၶမ်ႈၼႂ်ၼႂ် ႁေႃးပၼ် ၵႂႃႇပၢင်သွၼ်တီႈလႂ် လၢတ်ႈပၼ်တီႈၼၼ်ႈဝႃႈ သူမႃးၸိူင်ႉၼႆ သူဢမ်ႇၸႂ်ႈမႃးလၢႆလၢႆ၊ သူမႃးၸိူင်ႉၼႆ သူမႃးတႃႇဝၢၼ်ႈတႃႇမိူင်းႁဝ်း၊ သူမႃးၸိူင်ႉၼႆ တႃႇၸိူဝ်ႉတႃႇၶိူဝ်း။ ဢၼ်ၼႆႉ ၽုၵ်ႇၽင်ပၼ်ၵူႈဝၼ်းၵူႈဝၼ်းလႄႈ လၢႆးလဵၼ်ႈၵၢၼ်မိူင်းၼွၵ်ႈမိူင်း မၼ်းလဵၼ်ႈၸိူင်ႉႁိုဝ်၊ လၢႆးလဵၼ်ႈၵၢၼ်မိူင်းႁဝ်း သမ်ႉႁဵတ်းၸိူင်ႉႁိုဝ်ယူႇၼၼ်ႉၼႃႇ ဢမ်ႇသပ်းလႅင်းပၼ်သိုၵ်းႁၢၼ်ႁဝ်းၶႃႈၼႃႇ။ သိုၵ်းႁၢၼ်ႁဝ်းၵေႃႈ ၼင်ႈႁႂ်ႈပႂ်ႉထွမ်ႇ ဢဝ်ၵေႃႉၶႂ်ႈလပ်းၶႂ်ႈၼွၼ်းၵေႃႈ ဢမ်ႇၸၢင်ႈယဵၼ်ၵၼ် တၢၵ်ႇလႅတ်ႇၼႃႇ။ ၵူၼ်းလၢတ်ႈမၼ်း လႆႈယူႇၼႂ်းႁူမ်ႈၼႃႇ ပၢႆလႆႈၵၢင်ႉၸွင်ႈမၼ်းထႅင်ႈ ပေႃးဢွၵ်ႇမႃး ဢွၵ်ႇလႅတ်ႇမႃးၵေႃႈ ၵူၼ်းဢၼ်ၵေႃႉႁဵတ်းတႃႇဝၢၼ်ႈမိူင်းၸိူဝ်ႉၶိူဝ်းတႄႉတႄႉၼႆႉ ၼင်ႈမၢင်ၵေႃႉၵေႃႈၸုၵ်းၼႃႇ ၶႃပေႃးသၼ်ႇယၢင်ႇယၢင်ႇ ပႂ်ႉထွမ်ႇၶဝ်။ ၵူၺ်းၵႃႈဝႃႈ လၢႆးတႃႇတေၽွမ်ႉၵၼ် တေမီးၵႃႈႁိုဝ် လၢႆးတႃႇတေဢွင်ႇပေႉပိူၼ်ႈၼႆႉ ႁဝ်းတမ်းဝၢင်းဝႆႉၸိူင်ႉႁိုဝ်ၼႃႇ။ ႁဝ်းပေႉမႃးယဝ်ႉ တႃႇတေဢုပ်ႉပိူင်ႇၵူၼ်းမိူင်း လႆႈပူၵ်းပွင်ၵူၼ်းမိူင်း ယႃႇႁႂ်ႈလႆႈၵူဝ်လႆႈႁဵၼ်းၼႃႇ ႁဝ်းၸိူင်ႉႁိုဝ်ၼႆ တိုၼ်းမီးၶႃႈၼႃႇ။ သွၼ်ဢႃႇ လူဝ်ႇလႆႈတိုၵ်း လူဝ်ႇလႆႈယိုဝ်း လူဝ်ႇလႆႈမၢင်ႇ တီႈၼႆႈ ပေႃးႁဝ်းယိုတ်းလႆႈၵေႃႈ ပေႃးႁဝ်းယိုတ်းလႆႈတီႈၼႆႈ ႁဝ်းလႆႈမေႃငိုၼ်းမေႃၶမ်း သူၸိူဝ်းၼႆႉၵေႃႈ ၽဝႃႉၸၢတ်ႈပၢၼ် သူၸိူဝ်းၼႆႉၵေႃႈ တေလီၶိုၼ်ႈၼႃႇ။ သူၵႄႈလိူဝ်ပိူၼ်ႈၵေႃႈ ႁဵတ်းဢၼ်ပိူၼ်ႈၵႂႃႇမိူင်းတၢင်ႇမိူင်း ဢၼ်ၵႄႈလိူဝ်ပိူၼ်ႈၵႂႃႇမိူင်းၶႄႇမိူင်းထႆးၼႆႉၵေႃႈၼႃႇ ပေႃးသူ ပေႃးႁဝ်းပေႉမႃးၼႆႉ ပေႃးဝႃႈႁဝ်းပေႉမႃးၼႆႉ တေပေႉမိူဝ်ႈလႂ် တေဢမ်ႇႁူႉၶႃႈလူးၼေႃႈ။ ၵူၼ်းသိုၵ်းၶဝ်ၵေႃႈ ၸူမ်းၸွမ်းပႂ်ႉ ပေႃးႁဝ်းပေႉမႃး ႁဝ်းၸိူဝ်းၼႆႉ ႁဵတ်းၵၢၼ်ဝၢၼ်ႈၵၢၼ်မိူင်းၼေႃႈ ပိူၼ်ႈၵေႃႈဢမ်ႇပွႆႇပႅတ်ႈႁဝ်းဢွၵ်ႇၵႃႈ ပိူၼ်ႈၵေႃႈၶိုၼ်းတူၺ်းထိုင်ႁဝ်းဢွၵ်ႇၵႃႈ။ ဢၼ်ၼႆႉပဵၼ်ႁႅင်းၸႂ် ယူႇၵႂႃႇဝၼ်းလႂ်ဝၼ်းၼၼ်ႉၼႃႇ သိုၵ်းၶဝ်ၼႃႇ သိုၵ်းၸၢဝ်းၶိူဝ်းႁဝ်းၶဝ်ၼႃႇ ၼၼ်ႉတႄႉ ဢမ်ႇလႆႈမၢႆထိုင်ၶိူဝ်းတႆးဝႆႉၵေႃႈၼႃႇ ၵမ်းၶိူဝ်းတႆးမၼ်းတေၽိတ်းၸႂ် ၵူႈၸၢဝ်းၶိူဝ်းၼႆႉ ပဵၼ်ၸိူင်ႉၼၼ်။ ဢၼ်ၼႆႉ ပဵၼ်လွၵ်းလၢႆးၶၢႆၾၼ်ၼႃႇ ၶၢႆၾၼ်ပၼ်ၵူၼ်းမိူင်းႁဝ်းၶႃႈၼႃႇ။ ၵူၼ်းမိူင်းႁဝ်းသမ်ႉႁူႉၵၢၼ်ဝၢၼ်ႈၵၢၼ်မိူင်းၵေႃႈ ၸႂ်ႈတႄႉ ၽူႈၼမ်းႁဝ်းၵေႃႈၼႆႉ ၵႄႈတႄႉ ၽူႈၼမ်းႁဝ်းၵေႃႈၼႆႉတႄႉ ဢွၼ်ႁူဝ်လႆႈတႄႉ ယုၵ်ႉယွင်ႈၽူႈၼမ်းၵဝ်ႇ ၽူႈၼမ်းမႂ်ႇ ၽူႈၼမ်းၵဝ်ႇ ၽူႈၼမ်းမႂ်ႇ ၵူၺ်းၵႃႈ လၢႆးလွၵ်ႇၶဝ်ၼၼ်ႉ ဢဝ်သင်လွၵ်ႇလႃႇၼႆ ပေႃးဝႃႈၶဝ်မႃးၵိၼ်ၼွၼ်းၼႆ ဢမ်ႇမီးမႃးၵေႃႈ သူင်ႇလုၵ်ႈၼွင်ႉတပႄးမိူဝ်းယွၼ်းၼႆ ပေႃးဝႃႈၼႆ တင်းၵူၼ်းလုၵ်ႈၼွင်ႉတပႄး လုၵ်ႈၼွင်ႉတပႄးၶဝ် တေပၢႆႈၶဝ်လူး ဢမ်ႇၶၢမ်ႇလႆႈၶႃႈလႄႈ။ တေလႆႈႁိုဝ်ၼင်ႇႁိုဝ် မိူဝ်ႈၼႆႉ သူလူဝ်ႇလႆႈတေႃႇသူႈမႃး သူလူဝ်ႇလႆႈတေႃႇသူႈ တႃႇၸိူဝ်ႉႁဝ်း ၶိူဝ်းႁဝ်း ၽႅၼ်ႇလိၼ်ဝၢၼ်ႈမိူင်းႁဝ်း ပေႃးသူၸိူဝ်းၼၼ်ႉ ဢမ်ႇတေႃႇသူႈၵေႃႈ ဢမ်ႇမီးၽႂ်မႃးတေႃႇသူႈၼႆ ၽႅၼ်ႇလိၼ်ႁဝ်းၼႆႉ မီးၵႃႈမီးၶၼ်ႁဝ်းၼႆႉၼႃႇ။ ၶဝ်ၵေႃႈႁူႉဝႃႈ မီးၵႃႈမီးၶၼ်ၼႃႇ။ ၵူၺ်းၵႃႈ ၶဝ်ၼႆႉပဵၼ်ၵႂၢမ်းဢၼ်ဝႃႈၶၢႆၾၼ်ၼႃႇ ၶၢႆၾၼ်။ ပေႃးဝႃႈႁဝ်းပေႉမႃး ဝၢၼ်ႈမိူင်းႁဝ်းၵတ်းယဵၼ်မႃး သူၸိူဝ်းၼႆႉ ၼႂ်းၸူဝ်ႈၽႅပ်ႉတႃဝႆႉ သူပဵၼ်သထေးလႆႈၵမ်းလဵဝ်ဢႃႈ ၵျႃႉလိူဝ်ၵူၼ်းၵၢင်ၼႂ်းမိူင်းၶႄႇမိူင်းထႆးပုၼ်ႉၼႃႇ ၼႃႇ။ ၶဝ်ဝႃႈၸိူင်ႉၼႆ ယွၼ်ႉပိူဝ်ႈ ပိူၼ်ႈဝႃႈၼႆ ၵူၼ်းသိုၵ်းႁဝ်းၶႃႈ ဢမ်ႇမီးႁႅင်းၸႂ်ၶဝ်လူး ပိူၼ်ႈၶဝ်လွၵ်ႇၼႃႇ ပုၵ်းတိုၼ်ႇႁႂ်ႈႁၢႆႉ ႁႂ်ႈႁတ်း ႁႂ်ႈၸုၼ်ႉၼႃႇ။ ၵူၺ်းၵႃႈ ဢမ်ႇၸႂ်ႈဝႃႈ ပုၵ်းတိုၼ်ႇႁႂ်ႈလႅတ်းႁႂ်ႈလႅမ်ၼႃႇ။ ၵၢၼ်ၸုၼ်ႉၼၼ်ႉ ႁဝ်းၸုၼ်ႉလႆႈလွင်ႈဢီႈသင် ႁဝ်းၸုၼ်ႉယဝ်ႉ ႁဝ်းလႆႈသင်မႃး။ ၵမ်ႈၼမ်ၼႆႉ တႆးႁဝ်းၵေႃႈလီ ၵူၼ်းတၢင်ႇၸၢဝ်းၶိူဝ်းၵေႃႈလီ ၸိူဝ်းၶဝ်ၸုၼ်ႉၼၼ်ႉ ၶဝ်ဝႃႈႁိုဝ်လႃႇ။ ဢၼ်ႁဝ်းၸုၼ်ႉၼႆႉ ပဵၼ်ၵၢၼ်ထွတ်ႈမျၢတ်ႈ သီႇယိူင်ႈယွင်ႈလူင်ႁဝ်းယဝ်ႉဢႃႈ။ တႃႇၸိူဝ်ႉတႃႇၶိူဝ်း တႃႇဝၢၼ်ႈတႃႇမိူင်း တႃႇၽႅၼ်ႇလိၼ်ႁဝ်း ႁဝ်းၸုၼ်ႉၼႆႉ ႁဝ်းၸုၼ်ႉၼႆႉ ႁဝ်းတၢႆၵႂႃႇၵေႃႈ ႁဝ်းလႆႈၼမ်ႉမျၢတ်ႈၼမ်ႉတွၼ်းဢႃႈ၊ တူဝ်တၢႆၵေႃႈ ၸိုဝ်ႈႁဝ်းဢမ်ႇႁၢႆ။ ဢဝ်ၸိူဝ်းၼႆႉ မႃးပုၵ်းတိုၼ်ႇပၼ်ၵၼ် ႁႂ်ႈၵူမ်ႈၼႃႈလပ်းတႃႁဵတ်းတိၵ်းတိၵ်း။ ၵူၺ်းၵႃႈ ၵူၼ်းလူင်လုၵ်ႈဢွၼ်ႇမၼ်း တေႁဵတ်းတႄႉၼႃႇ၊ ၵူမ်ႈၼႃႈလပ်းတႃ ဝႆႈပေႃႈဝႆႈမႄႈ ဝႆႈပီႈဝႆႈၼွင်ႉ ဝႆႈလုၵ်ႈဝႆႈလၢင်း၊ မၢင်ၵေႃႉ ဝႆႈပႃးလုၵ်ႈလၢင်းၼၢင်းမေးၸဝ်ႈၵဝ်ႇၼႃႇ၊ ႁဵတ်းတႄႉႁဵတ်းဝႃႈၼႃႇ၊ ယူႇၼႂ်းထိူၼ်ႇၼႂ်းပႃႇ ပီယၢဝ်းၶၢဝ်းႁိုင် တေႃႇသူႈတႄႉတႄႉဝႃႈၼႃႇ၊ ၽုၼ်မုၵ်ႉၽုၼ်လိၼ်ၵၢၼ်းၼေႃႈ မူပ်ႇထူ ႁူဝ်ၶဝ်ႇပေႃးလွၵ်ႈၼႃႇ ၼွၵ်းသွၵ်ႇပေႃးၸမ်ႉ မၢင်လဵမ်ႈတီႈၼႃႇ ၶဝ်ႈဢမ်ႇလႆႈၵိၼ်လီလီ ၼမ်ႉဢမ်ႇလႆႈၵိၼ်လီလီ ၼွၼ်းဢမ်ႇလႆႈၼွၼ်းလီလီၼႃႇ ဢမ်ႇဝႃႈၵၢင်ၶိုၼ်းၵၢင်ဝၼ်း တၢပ်ႈတေႃႇသူႈ ၶဝ်လႄႈ ၽူၼ်တူၵ်းသႅၵ်ႇသႅၵ်ႇၵွၼ်ႇ ထွမ်ႇသဵင်ၸၵ်းၶွၼ်ႇၼႆႉၼႃႇ ထွမ်ႇမႅင်းယႂ်ႇၼႆႉ ၸၵ်းၶွၼ်ႇမႅင်းသေႃႇၶမ်ႇၼႆႉၼႃႇ ၶဝ်လႆႈတေႃႇသူႈတႄႉ။ ၵူၺ်းၵႃႈ ၵူၼ်းလူင်ၼႆႉ ငဝ်းလၢႆးမၼ်းပႆႇပၼ်၊ ပီၼႃႈမႃးၵေႃႈ ငဝ်းလၢႆးမၼ်းပႆႇပၼ်၊ ထႅင်ႈပီၼႆႉမႃးၵေႃႈ ငဝ်းလၢႆးမၼ်းပႆႇပၼ်။ ငဝ်းလၢႆးမၼ်းသမ်ႉတေပၼ်မႃးမိူဝ်ႈလႂ်လႃႇ။ သင်လုၵ်ႈၼွင်ႉတပႄး မႃးတင်ႈၵႂၢမ်းထၢမ်ၶေႃႈၼႆႉ မၼ်းၸၢင်ႈဢဝ်သတိလႆႈမႃးတွပ်ႇၶႃႈ၊ မၼ်းၸၢင်ႈတီႈလႆႈမႃးတွပ်ႇ ယွၼ်ႉဝႃႈ မၼ်းၶိုပ်ႈၼႃႈမႃးသေဢိတ်းၶႃႈၼႃႇ ၵၢၼ်မိူင်းႁဝ်းၼႃႇ။ လိူဝ်သေထွႆလင် လိူဝ်သေဢၼ်လီဢဝ်လႅဝ်ၵႂႃႇၼႃႇ၊ ဢၼ်ယွၵ်းယွႆးၼႆႉ ၶႅၼ်းၵႂႆႁႅင်း မီးထႅင်ႈ ၵေႃႉၼၼ်ႉတၢႆၵႂႃႇ တၢႆၵႂႃႇၵေႃႉ ဢဝ်မႃးထႅင်ႈ 10 ဢႃႉ၊ တၢႆၵႂႃႇ 10 ဢဝ်မႃးထႅင်ႈ 20 ဢႃႉ၊ လူဝ်ႇတိၵ်းတိၵ်း ဢဵၼ်ႁႅင်းႁဝ်းတႄႉ။ ၵူၺ်းၵႃႈ ၵူၼ်းတၢင်းၼိူဝ်ၼႆႉ ဢမ်ႇတူင်ႉၼိုင်ၵၼ်တႄႉတႄႉၼႃႇ။ ပိူဝ်ႈပိူၼ်ႈႁဵတ်းပၢင်ၵုမ်ၼႆၵေႃႈ ဝီႇတီႇဢူဝ်ႇၶေႃး ၵိၼ်ၶဝ်ႈလီၽၵ်းဝၢၼ်ၼႆ ၼင်ႈဢုပ်ႇၵၼ်ၼႃႇ။ ဢုပ်ႇၵၼ်ယဝ်ႉၵေႃႈ မႃးၼင်ႈသေၶဵဝ်ႈၼႆ သီၶဵဝ်ႈၼႆ ဢဝ်သႅၵ်ႇဢၼ်ၼႆႉ ၵႅင်ႈဢၢၼ်ႇၶၢဝ်ႇဢၢၼ်ႇငၢဝ်း ဢိတ်းဢွတ်းႁေ ဢဝ်မႃးၵႂႃႇႁႃၽႂ် မႃးၵႂႃႇႁႃၸုမ်းလႂ် ပႂ်ႉၼႃႇ ႁဵတ်းငူးလိူမ်ပႂ်ႉၶွၼ်ႉ။ ပေႃးပိူၼ်ႈမႃးတိုၵ်း လုၵ်ႈၼွင်ႉတပႄးမၢင်ႇဢႃႉ ၼႃႇ ပေႃးပိူၼ်ႈမႃးတိုၵ်းၵွၼ်ႇတၢင်းၵွၼ်ႇ ဝႆႉပိူၼ်ႈမႃးတိုၵ်းၵွၼ်ႇတၢင်းၵွၼ်ႇ။ ၶိူင်ႈမိၼ်မႃးၼႃႇ သၢႆငၢႆငဝ်းလၢႆး မၼ်းၶႅမ်ႉ ၶုတ်းလုၵ်ႉဝႆႉထႃႈၼႃႇ။ ဢၼ်ၼႆႉ လွၵ်းလၢႆးသွၼ်ၸၢဝ်းၶိူဝ်းၶဝ် ဢၼ်လုၵ်ႉၽိုၼ်ႉၼႃႇ။ ပေႃးဝႃႈၶိူင်ႈမိၼ်မႃးလႆႈ ငဝ်းလၢႆးမၼ်းၶႅမ်ႉ ဢဝ်ၵၢၼ်မိူင်းၼႃႇ။ သိုၵ်းၸုမ်းၼႆႉ ၵိုတ်းဢဝ် တေႃႇတိုၼ်းတေမႃးထိုင်ႁဝ်းဢၼ်ၼႆႉၵေႃႈ ၶုတ်းဝႆႉလုၵ်ႉထႅၼ်ႈႁဝ်း ၶဝ်ႈၼမ်ႉတၢင်းၵိၼ် ဢၢႆႈမိူဝ်းႁႃမႃးမိူဝ်း တႃႇမိူဝ်းႁႃၵေႃႈ လုၵ်ႈၼွင်ႉတပႄးၵေႃႈ ဢမ်ႇၸၢင်ႈၵႂႃႇႁႃလႆႈလႆႈတီႈလႂ်ၵေႃႈလူး ၵူၼ်းဝၢၼ်ႈၼႃႇ ၵူၼ်းဝၢၼ်ႈ။ ၵမ်းၼႆႉ မိူဝ်းတီႈၵူၼ်းဝၢၼ်ႈဢဝ်ၼႆ တၢင်ႇမိူဝ်းႁႃဝၢၼ်ႈလႂ် ဝၢၼ်ႈၼၼ်ႉလႆႈလဵင်ႉ။ ၵမ်းၼႆႉ ၸုမ်းဢၼ်ဢမ်ႇႁၼ်လီၼၼ်ႉ မႃးပေႉၵိၼ်ၵူၼ်းဝၢၼ်ႈထႅင်ႈၼႃႇ။ ၸုမ်းဢၼ်လႆႈၵိၼ်တႄႉ ဢမ်ႇပဵၼ်သင်၊ ၸုမ်းဢၼ်လႆႈၵိၼ်ၸွမ်းၼႆႉ မႃးပေႉၵမ်းၼႆႉ သူၼႆႉပၼ်ႁႅင်းၸုမ်းၼၼ်ႉ သူၼႆႉပၼ်ႁႅင်းၶိူဝ်းၼႆႉ သူၼႆႉပၼ်ႁႅင်းဢၼ်ၼၼ်ႉဢၼ်ၼႆႉ။ ၵူၼ်းမိူင်းၼႆႉ ၽူႈလႂ်ၸွႆႈပိူၼ်ႈ ဢဝ်ၺႃးတၢမ်ႇထႅင်ႈ။ ဢၼ်ၼႆႉၼႆႉ ၵူၼ်းမိူင်းႁဝ်းၶႃႈၼႆႉ ၵူၼ်းမိူင်းႁဝ်းထုၵ်ႇတူၺ်းၶႃႈၼႆႉ လွၵ်းလၢႆးၵၢၼ်တေႃႇသူႈၼႆႉ ဢမ်ႇလႆႈဢဝ်ၽႅၼ်ႇလိၼ်ဝၢၼ်ႈမိူင်းၸိူဝ်ႉၶိူဝ်းႁဝ်းပဵၼ်တီႈတင်ႈ။ ပေႃးဝႃႈဢဝ်ၽႅၼ်ႇလိၼ်ဝၢၼ်ႈမိူင်းၸိူဝ်ႉၶိူဝ်းႁဝ်းပဵၼ်တီႈတင်ႈၼႆ လိူဝ်သေၽွမ်ႉၵၼ်ၼႆ ႁဝ်းတေပႆသဵၼ်ႈတၢင်းလႂ်ထႅင်ႈ သဵၼ်ႈတၢင်းၵၢၼ်မိူင်းႁဝ်း။ လိူဝ်သေႁူမ်ႈၵၼ်သေ ၶဝ်ႈပၢင်တိုၵ်းၼႆ ႁဝ်းတေပႂ်ႉဢဝ်ထေႇဝတႃႇပႃးလႂ်မႃးၸွႆႈႁဝ်းထႅင်ႈ ဢမ်ႇမီး။ သမ်ႉဝႃႈပႂ်ႉငဝ်းလၢႆးမၼ်းၼႃႇ ငဝ်းလၢႆးၼႆႉ လီလိူဝ်ၼႆႉ ဢမ်ႇမီးသင်ထႅင်ႈဢႃႈ ၼႃႇ ဢမ်ႇမီးထႅင်ႈဢႃႈ။ ပေႃးဝႃႈၼပ်ႉတႄႇၼႆႉ သိုၵ်းမၢၼ်ႈၶိုၼ်းပဵၼ်ၽူႈဢွင်ႇပေႉၶိုၼ်းၼႆ ဢႃႇၼႃႇမၼ်း မၼ်းၵိုမ်းလိူဝ်ၵဝ်ႇ ၶိူင်ႈလၢၵ်ႈၼၢၵ်ႈမၼ်း တရူၼ်းမၼ်း သင်သင် ၶိူင်ႈမိၼ်မၼ်း သိုဝ်ႉမႃးထႅင်ႈလၢႆသိပ်းလမ်းမၼ်းၼႆလႄႈ လၢႆပၢၵ်ႇလမ်းၼႆလႄႈ ယႃႇပေမုင်ႈမွင်းထႅင်ႈဢဝ်ဢႃႈ ငဝ်းလၢႆးလီမၼ်းၼၼ်ႉ ငဝ်းလၢႆးလီမၼ်းၼၼ်ႉ ဢမ်ႇပဵၼ်လႆႈၼႃႇ။ ယွၼ်ႉပိူဝ်ႈၸိူင်ႉၼၼ်လႄႈၼႆ ငဝ်းလၢႆးတီႈလီၼၼ်ႉ မၼ်းမီးၼႂ်းပီၼႆႉတေႃႇပီၼႃႈၼႃႇ။ မိူဝ်ႈလဵဝ်ၼႆႉ ၵူႈၸုမ်းတၢႆၸုမ်း ဢွၼ်ၵၼ်လုၵ်ႉၶိုၼ်ႈတိုၵ်း ဝၢၼ်ႈပေႃးၵူၼ်ႇမိူင်းပေႃးပင်းဢႃႈၼႃႇ။ သိုၵ်းၸၢဝ်းၶိူဝ်းၼႂ်းမိူင်းတႆးၼႆႉ သုၼ်ႇယႂ်ႇၼႆႉ တိုၵ်ႉပႂ်ႉငဝ်းလၢႆးလီမၼ်းၶႃႈၼႃႇ။ ပႂ်ႉငဝ်းလၢႆးလီၸိူင်ႉႁိုဝ်လႃႇၼႆ သင်ၸိူဝ်ႉဝႃႈ PDF ၶဝ်လႄႈ လၢႆလၢႆၸုမ်း လၢႆလၢႆၶိူဝ်း ၸိူဝ်းၶဝ်လုၵ်ႉၶိုၼ်ႈတိုၵ်းၼၼ်ႉ ဢွင်ႇပေႉၼႆ ၶဝ်ၵေႃႈဢွင်ႇပေႉၵႂႃႇၶႃႈ။ ၸႂ်ႈမိူင်းမၢၼ်ႈၵေႃႈ မီးႁႅင်းၶႃႈလူး။ ၵမ်းၼႆႉ ပေႃးၶဝ်ၼၼ်ႉ ဢွင်ႇပေႉဝႃႈၼႆၸိုင် ၶဝ်ၵေႃႈဢဝ်ငမ်းယဵၼ်ဝႆႉ ဢၼ်ၼၼ်ႉၵေႃႈၼႃႇ ဢဝ်ငမ်းယဵၼ်ဝႆႉ။ ပေႃးပိူၼ်ႈမႃးတိုၵ်းၶဝ် လုၵ်ႈၼွင်ႉတပႄး ႁၢင်ႈႁႅၼ်းဝႆႉထႃႈလႃႈႁႄႉၼႃႇ။ ဢဝ်ၵူၼ်းသိုၵ်းလုၵ်ႈၼွင်ႉတပႄးၶဝ်ၼၼ်ႉ ၶဝ်တိုၵ်းဢႃႈ ပုၵ်းတိုၼ်ႇၵူၼ်းမိူင်းဝႃႈ မိူဝ်ႈလဵဝ်ၼႆႉ ပိူၼ်ႈမႃးတိုၵ်းၶဝ် လူဝ်ႇလုၵ်ႉၶိုၼ်ႈႁဵတ်းသိုၵ်းဢႃႈ မိူဝ်းယွၼ်းမႃးထႅင်ႈဢႃႈၼႃႇ။ တွင်းဝႃႈၸိူင်ႉၼၼ်ၼႆႉ တႃႇဢွင်ႇပေႉသိုၵ်းမၢၼ်ႈမီး မၼ်းပဵၼ်တွၼ်ႈတႃႇဢွင်ႇပေႉၵူၼ်း ၶိုၼ်းၵူၼ်းၶိူဝ်းၵဝ်ႇၶိူဝ်းမႂ်ႇၵူၺ်းၼႃႇ။ တႆးၵေႃႈ ၸႂ်ယႂ်ႇ လူဝ်ႇမီးသိုၵ်းဢိူဝ်ႈ၊ တၢင်ႇၸၢဝ်းၶိူဝ်းၵေႃႈ ၶဝ်လူဝ်ႇမီးသိုၵ်းဢိူဝ်ႈ။ ၵူၺ်းၵႃႈ ပေႃးမီးသိုၵ်းမႃးယဝ်ႉၼႆ သိုၵ်းၵဝ်ႇသိုၵ်းမႂ်ႇၼႆ ဢမ်ႇမႅၼ်ႈၵၼ်ၼေႃႈ။ ၶိုၼ်းမၢင်ဢၼ်ၼႆႉၵေႃႈ ပေႃးၸုမ်းၼၼ်ႉတၢႆၵေႃႈ ယွၼ်းၵူၼ်းမိူင်းၶွင်မၼ်း၊ ၸုမ်းၼႆႉတၢႆၵေႃႈ မႃးယွၼ်းၵူၼ်းမိူင်းၶွင်ႁဝ်းၶိုၼ်း။ လၢႆးၼႆႉသေလႄႈ ႁွမ်ႁႅင်းၼႆတႄႉ ၵွၼ်ႇမၼ်းတေလႆႈမႃး ၵူၼ်း 10 ၵူၼ်း 20 ၼၼ်ႉ ဢမ်ႇငၢႆႈၼႃႇ။ တႃႇတေလႆႈသိုၵ်းမႃး 10 ၵေႃႉ 20 ၵေႃႉၼႆႉ ဢမ်ႇၸႂ်ႈငၢႆႈၼႃႇ။ ၺွပ်းဝၢၼ်ႈပေႃးႁၢမ်းဢႃႈ ၺွပ်းသိုၵ်းၼႆႉ ယွၼ်းဝၢၼ်ႈပေႃးႁၢမ်းဢႃႈ။ ၵမ်းၼႆႉ ပေႃးလႆႈမႃးၼႆၵေႃႈ တိုၵ်းၵၼ်တၢႆၼႆ ၶၢဝ်းတၢင်း 2-3 လိူၼ် တၢႆႁူဝ်ႁဵင်ၵေႃႈမီး။ 2-3 လိူၼ် မၼ်းၵေႃႈ ပီ 2 ပီၼႆႉ တၢႆႁူဝ်ႁဵင်ဢႃႈ။ ၵမ်းၼႆႉ ပေႃးသိုၵ်းႁဝ်းတၢႆမွၵ်ႈႁူဝ်ႁဵင်မၼ်းတႄႉ ၵူၼ်းမိူင်းႁဝ်းလႆႈပၢႆႈၼပ်ႉႁူဝ်သႅၼ်ႁူဝ်လၢၼ်ႉမၼ်းၼေႃႈ။ ဢၼ်ၼႆႉသုမ်းဢႃႈၼႃႇ၊ ဢၼ်ၼႆႉပဵၼ်လွၵ်းလၢႆးၵၢၼ်သုမ်း။ သင်ဝႃႈ လွၵ်းလၢႆးၵၢၼ်ပေႉသိုၵ်းမၢၼ်ႈၵေႃႈလီ တႃႇတေပေႉလႆႈ ၽူႈမီးဢႃႇၼႃႇၶဝ်ၼၼ်ႉၼႆႉ ႁဝ်းၶႃႈတေလႆႈလဵပ်ႈႁဵၼ်းၵၢၼ်မိူင်းၼွၵ်ႈမိူင်းလီလီၼႃႇ။ ၼွၵ်ႈမိူင်းဢၼ်တီႈပိူၼ်ႈလဵၼ်ႈၵၼ်ၼႆႉ ႁဝ်းၶႃႈမႃးတူၺ်းၶႃႈ မိူၼ်ၸိူင်ႉၶႃႈဝႃႈၼၼ်ႉၼႃႇ ပဵၼ်ၽူႈၶဵၼ်ၵၼ်ၼေႃႈ ယႃႇလူဝ်ႇတိုၵ်းၵၼ်ၼေႃႈ လႄႈလႄႈဢႃႈ။ ၵမ်းလိုၼ်းမႃး တေႁိုဝ် ၼင်ႇႁိုဝ်တေဢမ်ႇလႆႈ တူဝ်ၸဝ်ႈၵဝ်ႇဢွၵ်ႇၶိုၼ်းတိုၵ်းၼႆ ၵူၼ်းႁဝ်းၵေႃႈဢမ်ႇတၢႆၼႃႇ ငိုၼ်းႁဝ်းၵေႃႈဢမ်ႇသဵင်ႈ ဢမ်ႇလႆႈမႃးထႅင်ႈၼႆၼႆႉ ပၼ်ႁႅင်းၸုမ်းၼႆႉ ၶဝ်ပဵၼ်ၽူႈၶဵၼ်ၵၼ်လူး ဢဝ်ၸုမ်းၼႆႉၵႂႃႇမၢင်ႉၼႆ ႁဵတ်းၸိူင်ႉၼၼ်ႁႃႉ ပိူၼ်ႈႁဵတ်းတေႃႇၵၼ်ၶႃႈၼႃႇ။ တူၺ်းၶႃႈလႄႈ မိူၼ်ၸိူင်ႉၼင်ႇ ၶႄႇဢႃႈ ႁဝ်းယူႇၵူႈတႅၵ်ႈမႃးထႅင်ႈ မိူင်းၶႄႇ မိူင်းၶႄႇၼႆႉ ဝၢႆးသေဢင်းၵိတ်ႉထွၼ်ဢွၵ်ႇၵႂႃႇ ၵျႃႇပၢၼ်ႇဢွၵ်ႇ ထွၼ်ဢွၵ်ႇၵႂႃႇၼေႃႈ လႆႈတိုၵ်းၽႂ်ဢဝ်မၼ်း။ ၵူၺ်းၵႃႈ ၼႂ်းမိူင်းလႆႈတိုၵ်းၵၼ် ၼႂ်းမိူင်းၼၼ်ႉ မၢၵ်ႇၵွင်ႈမၼ်းသဵင်ႈဢႃႈ တေလႅၼ်ႈႁႃၶႄႇ ၶႄႇလႆႈၶၢႆဢႃႈၼႃႇ။ ၵမ်းၼႆႉ ပေႃးတိုၵ်းၵၼ် ပေႃးမိူင်းၸိူင်ႉမိူင်းရတ်ႉသျႃး တင်းယူႇၶရဵၼ်းၶဝ်တိုၵ်းၵၼ်ၼႆ ယူးရူပ်ႉၶဝ်တင်းမိူင်းၼႃႇ ယူးရူပ်ႉၶဝ်ၼႆႉ မၼ်းမီး 20 မိူင်းၶဝ်ၼႃႇ ၶဝ်ၼႆႉ ပိၵ်ႉပၢႆးမၢၵ်ႈမီးပဵၼ်မူတ်းဢႃႈ။ ၵမ်းၼႆႉ ဢၼ်ယၢမ်ႈၵႃႉ ဢၼ်ယၢမ်ႈၶၢႆၵႂႃႇၸူးမိူင်းယူးရူပ်ႉၸိူဝ်းၼၼ်ႉ ဢမ်ႇၸၢင်ႈၶၢႆဢႃႈ။ ၵႃႈလႆႈဝၢႆႇမႃးၶၢႆတေႃႇၽႂ်ၶႃႈ။ ၶၢႆပေႃးၶၢႆၽေး ၶၢႆမႃးၸူးမိူင်းၶႄႇ ၶႄႇၵေႃႈၵဵပ်းသိုဝ်ႉ ၵဵပ်းသိုဝ်ႉ မိူၼ်ၸိူင်ႉၼင်ႇ ၼမ်ႉမၼ်းၼႆႉ ၵႅတ်ႉၼႆႉၼႃႇ ၾႆးၾႃႉၼႆႉ သိုဝ်ႉမႃးၵဵပ်းဝႆႉ ၵဵပ်းဝႆႉၼႃႇ။ ၵမ်းၼႆႉ ၶႄႇၶိုၼ်းဢဝ်ၶၢႆၽႂ်လႃႇၼႆ မိူင်းလႂ်သူၶႂ်ႈလႆႈၾႆးၾႃႉ မိူင်းလႂ်သူၶႂ်ႈလႆႈၼမ်ႉမၼ်း ၶိုၼ်းဢဝ်ၵႂႃႇၶၢႆထႅင်ႈ လႆႈၼမ်ႉမႅၼ်ႈထႅင်ႈတၢင်ႇႁႃႉၼႃႇ။ မိူင်းလႂ်တိုၵ်းၵၼ်ယိုဝ်းၵၼ် လႅၼ်ႈဢဝ်သိုဝ်ႉၵွင်ႈၼႃႇ။ ၵွင်ႈၼႆႉ သိုဝ်ႉမႃးလဝ်ႈငဝ်ႈ ၵုမ်ႇပဵၼ် 50 ပီဢႃႈၼႃႇ။ ၵွင်ႈၼိုင်ႈလဝ်ႈၼႆႉ ၵုမ်ႇပဵၼ် 50 ပီဢႃႈ။ မိူၼ်ၸိူင်ႉတႆးဝႃႈ ၸႂ်ႉၵွင်ႈ တႄႇမိူဝ်ႈပၢၼ်ၸဝ်ႈၶုၼ်သႃႇပုၼ်ႉၼႃႇ မိူဝ်ႈလဵဝ် မၢင်ၵေႃႉ ယွၼ်ႉပိူဝ်ႈမၼ်းပွင်ႇလၢႆသိပ်းပီၼၼ်ႉၼႃႇ ၵွင်ႈၼိုင်ႈလဝ်ႈ။ ၵူၺ်းၵႃႈ မေႃႁဵတ်းမၢၵ်ႇႁႂ်ႈၵေႃႉၼႃႇ မေႃႁဵတ်းမၢၵ်ႇႁႂ်ႈၸုမ်းၵွင်ႈဢႃႇၵႃးၼႃႇ မီးၸုမ်းလႂ်မေႃႁဵတ်းမၢၵ်ႇမၼ်းၼႃႇ။ လိူဝ်သေဝႃႈ လႃႈပၢၼ်ႇၶႄႇၶဝ် မႃးတႄႇတင်ႈဝႆႉၼႂ်းပၢင်သၢင်းႁေ မႃးတႄႇတင်ႈဝႆႉတီႈမိူင်းလႃးႁေ ဢၼ်ၼၼ်ႉတႄႉ မေႃႁဵတ်းဢႃႈ ဢၼ်ၼၼ်ႉပဵၼ်ၶႄႇၶဝ်ႁဵတ်းၼႃႇ။ ၵမ်းၼႆႉ မၢၵ်ႇၵွင်ႈတႄႉ လူဝ်ႇလုၵ်ႈၵေႃႈၵႂႃႇသိုဝ်ႉၼႃႇ လူဝ်ႇသွင်လုၵ်ႈၵေႃႈၵႂႃႇသိုဝ်ႉ မၼ်းလူဝ်ႇပဵၼ်ငိုၼ်းပဵၼ်ပေႇလႃႈလႃႈဢႃႈ ပဵၼ်မူႇပဵၼ်ပေႇ ပဵၼ်မၢၵ်ႇၵွင်ႈဢႃႇၵႃးၼိုင်ႈလုၵ်ႈၼႆႉ ပိူၼ်ႈၼပ်ႉပဵၼ်ငိုၼ်းထႆး မိူဝ်ႈလဵဝ်ၼႆႉ 80 ထိုင် 100 ဝၢတ်ႇဢႃႈၼႃႇ။ ပေႃးမႃးသိုဝ်ႉဢွၵ်ႇတၢင်းမိူင်းထႆး မွၵ်ႈ 80 တိုၼ်းလၢင်းမၼ်း ၼိုင်ႈလုၵ်ႈ။ ပေႃးသိုဝ်ႉၼမ်ၵေႃႈ ရႃးၶႃးၵႃႈၶၼ်တေလူတ်းဢိတ်း။ ၵမ်းၼႆႉ ပေႃးၵႂႃႇထိုင်ၼႂ်းမိုဝ်း PDF ၼႆႉ မၼ်းၽၢၼ်ႇလၢႆၸုမ်းဢႃႈ ၼိုင်ႈလုၵ်ႈၼႆႉ 100 ဝၢတ်ႇဢႃႈ။ မၼ်းပဵၼ်ၸိူင်ႉၼၼ်။ ယွၼ်ႉပိူဝ်ႈၸိူင်ႉၼၼ်လႄႈ တွင်းဝႃႈ လွၵ်းလၢႆးလုၵ်ႈၽိုၼ်ႉၸၢဝ်းၶိူဝ်းၼႃႇ ၼႆႉ ငဝ်းလၢႆးမၼ်းတေပၼ်ဢသၢႆႁိုဝ်ႈလႅင်းၵေႃႈမီးဢႃႈ။ ၵူၺ်းၵႃႈ ဢမ်ႇပႆႇယွမ်းပႆၼိူဝ်သဵၼ်ႈတၢင်း တီႈတေဢွင်ႇပေႉ တိုၵ်ႉပႆၼိူဝ်သဵၼ်ႈတၢင်း တႃႇတေပဵၼ်ၸဝ်ႈပဵၼ်ၶုၼ် ၼႂ်းထိူၼ်ႇၼႂ်းပႃႇ ၵမ်ႈၼမ်လႄႈ တိုၵ်ႉပဵၼ်ၸိူင်ႉၼၼ်ဝႆႉယူႇ။ ယွၼ်ႉပိူဝ်ႈၸိူင်ႉၼၼ်လႄႈ တေဢၢၼ်းႁဵတ်းၵၢၼ်ဝၢၼ်ႈၵၢၼ်မိူင်း တေဢၢၼ်းတိုၵ်းဢဝ်လွင်ႈထၢင်ႇႁၢင်ႈဢဝ်ၼၼ်ႉလႄႈ လိူဝ်သေဝႃႈ ၵူၼ်းလူင်ႁဝ်း ၵူမ်ႈၼႃႈၶဝ်ႈႁႃၵၼ် ယႃႇၵွင်ႈလင်ပႅတ်ႈၵၼ် တူၺ်းႁၼ်ၽႅၼ်ႇလိၼ်ဝၢၼ်ႈမိူင်းၸဝ်ႈၵဝ်ႇပဵၼ်ယႂ်ႇ တူၺ်းႁၼ်ၼမ်ႉလိၼ်ႁိၼ်ၽႃၸိုင်ႈမိူင်းႁဝ်းပဵၼ်ယႂ်ႇ ယႃႇပေပဵၼ်သုၼ်ႇတူဝ် ႁႂ်ႈႁဵတ်းတႃႇသုၼ်ႇႁူမ်ႈ ယႃႇၵူမ်ႈႁူဝ်ပၼ်ၽူႈၶဵၼ် ၵူၺ်းၵႃႈ လူဝ်ႇၵူမ်ႈႁူဝ်တေႃႇၶိူဝ်းၼင်ႇၵၼ်သေလႄႈ ႁၵ်ႉပႅင်းၵၼ် မိုဝ်းၵိုဝ်းၵၼ်ၼၼ်ႉၵူၺ်း။ ဢၼ်ၼႆႉၵူၺ်း ပဵၼ်တၢင်းဢွၵ်ႇ တွၼ်ႈတႃႇလွၵ်းလၢႆးလုၵ်ႉၽိုၼ်ႉ တႃႇတေဢွင်ႇပေႉၽူႈၶဵၼ် ၽူႈမိူၵ်ႈမႆႈ မိူၼ်ၸိူင်ႉၼင်ႇ ၸဝ်ႈဢႃႇၼႃႇသိုၵ်းမၢၼ်ႈ။ ယွၼ်ႉပိူဝ်ႈၸိူင်ႉၼင်ႇၼၼ်သေလႄႈ ၶမ်ႈၶိုၼ်းၼႆႉၵေႃႈ ယွၼ်းလႆႈတိုၵ်းသူၼ်း ၵဵဝ်ႇၶွင်ႈၼႂ်းလွင်ႈငဝ်းလၢႆးၼွၵ်ႈမိူင်းၼႂ်းမိူင်းသေ ဢဝ်မႃးတႅၵ်ႈၼိူင်းၼႂ်းမိူင်းႁဝ်းၶႃႈၼႆႉ ယုမ်ႇယမ်ဝႃႈ ပီႈၼွင်ႉၶဝ် လၢႆလၢႆၵေႃႉၵေႃႈ တေလႆႈၸႂ် လၢႆလၢႆၵေႃႉ ဢမ်ႇလႆႈၸႂ်ၵေႃႈ တေမီးယူႇ။ ၼၼ်ႉပဵၼ်သၽႃႇဝၶွင်ၵူၼ်းႁဝ်းၶႃႈ။ ႁႂ်ႈပေႃးပၢႆးဝူၼ်ႉမိူၼ်ၵၼ်တင်းသဵင်ႈ ဢမ်ႇပဵၼ်လႆႈ၊ တၢင်းၵဵၵ်ႈသုင်မိူၼ်ၵၼ်ၵေႃႈ ဢမ်ႇပဵၼ်လႆႈ။ ၵူၺ်းၵႃႈ ဢၼ်တၢင်းၵဵၵ်ႈမိူၼ်ၵၼ် ပၢႆးဝူၼ်ႉမိူၼ်ၵၼ် တၢင်းၶႂ်ႈလႆႈမိူၼ်ၵၼ် မႃးပၼ်ႁႅင်းၵၼ်ၼႆၵေႃႈ ပဵၼ်ဢၼ်ယိၼ်းၸူမ်းယႂ်ႇၼမ် ၵူႈၵေႃႉၵူႈၸဝ်ႈၶႃႈ။ ၶမ်ႈၶိုၼ်းၼႆႉၵေႃႈ ယွၼ်းလႆႈတွင်ႈတၵ်ႉမႂ်ႇသုင် ပီႈၼွင်ႉၶဝ် ၵူႈၵေႃႉၵူႈၸဝ်ႈ တီႈၶဝ်ႈမႃးပၼ်ႁႅင်းၵၼ် ၼႂ်းၶမ်ႈၶိုၼ်းၼႆႉ မႂ်ႇသုင်ၶႃႈ။